မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းပၼ်တွၼ်ႈပီႈၼွင်ႉၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးဢဝ်မႃးထူပ်းၵၼ် ၸွမ်းၶႃႈႁဝ်း ၼႂ်းလၢႆးၵၢၼ်ႁဵၼ်းသွၼ်လိၵ်ႈထႆးၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇလိၵ်ႈထႆး ၼႂ်းမၢတ်ႈတြႃႇမႄႈၵူၼ်းၼႆႉၶႃႈၼေႃႈ။ ၵေႃႈ မိူဝ်ႈၼႆႉတႄႉၵေႃႈ ပိၼ်ႇၸုမ်းမၼ်းယဝ်ႉၼႆႉၶႃႈၼေႃႈ။ မၢတ်ႈတြႃႇမႄႈၵူၼ်းတႄႉၵေႃႈ ယဝ်ႉၵႂႃႇယဝ်ႉၼႆႉၶႃႈၼေႃႈ။ မႃးၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း တူၺ်းမၢတ်ႈတြႃႇမႄႈၵူၼ်းၼႆႉၶႃႈၼေႃႈ။ မၢတ်ႈတြႃႇမႄႈၵူၼ်းၼႆႉ မၼ်းတေမီးယူႇ ႁႃႈသဵင် ႁူၵ်းသဵင်ၼႆႉၶႃႈၼေႃႈ။ တေမီးသဵင်ၼေႃးၼူၶႃႈၼေႃႈ၊ ၼေႃးၼူ၊ ၼေႃးၼဵၼ်း၊ ယေႃးၽူႈယိင်၊ ရေႃးရိူဝ်ႇ၊ လေႃးလိင်း လႄႈၵေႃႈ လေႃးၸူႇလႃႇၼႆႉၶႃႈၼေႃႈ။ မီးပႃးထႅင်ႈ လေႃးၸူႇလႃႇၼႆႉၶႃႈၼႃႇ၊ မီးယူႇႁူၵ်းမႄႈၼႆႉၶႃႈၼေႃႈ။ ၼႂ်းမၢတ်ႈတြႃႇမႄႈၵူၼ်းၼႆႉၵေႃႈ တေမီးပႃး တီႈတၢင်းၽၢႆႇထႆးႁွင်ႉဝႃႈ တူဝ်သၵူတ်ႇမႆႉထႄႉၼႆႉၶႃႈၼေႃႈ။ မၢတ်ႈတြႃႇတီႈမႆႉတူင်ႇတူဝ်သၵူတ်ႇၼႆႉၶႃႈၼေႃႈ၊ ႁွင်ႉၸိူင်ႉၼႆၶႃႈၼေႃႈ။ ပေႃးတၢင်းၽၢႆႇတႆးၶႃႈၵေႃႈ လူဝ်ႇႁွင်ႉဝႃႈ တူဝ်ၽႅတ်ႈ ဢမ်ႇၸႂ်ႈတူဝ်တႄႉၼႆႉၶႃႈၼေႃႈ။ လိၵ်ႈထႆးၼႆႉ တေမီးၸိူင်ႉၼႆၶႃႈၼေႃႈ၊ မိူၼ်လိၵ်ႈတႆးႁဝ်းၶႃႈၼႆႉၶႃႈၼေႃႈ။ လိၵ်ႈတႆးႁဝ်းၶႃႈတႄႉၵေႃႈ ပေႃးဝႃႈ ဢဝ်တူဝ်လႂ်မႃးၽႅတ်ႈၵေႃႈ တူဝ်ၼၼ်ႉၽႅတ်ႈၵူၺ်းၼႆႉၶႃႈၼေႃႈ၊ ဢမ်ႇမီးၵၢၼ်လႅၵ်ႈလၢႆႈၼႆႉၶႃႈၼေႃႈ။ ၵူၺ်းၵႃႈဝႃႈ လိၵ်ႈထႆးတႄႉ ဢမ်ႇၸႂ်ႈၼႆႉၶႃႈၼႃႇ၊ မၼ်းတေလႅၵ်ႈလၢႆႈၼႆႉၶႃႈၼေႃႈ ဝႃႈတေမီးသဵင်ဢၼ်ၼၼ်ႉဢၼ်ၼႆႉၼႆႉၶႃႈၼေႃႈ။ ၵေႃႈ ၼႂ်းမၢတ်ႈတြႃႇမႄႈၵူၼ်းၼႆႉၵေႃႈ တေမီးယူႇႁႃႈသဵင်ၶႃႈၼေႃႈ တီႈမႃးသၵူတ်ႇ ဢမ်ႇၼၼ်ၵေႃႈ ၽႅတ်ႈၸွမ်းမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈဢွၵ်ႇသဵင်ၼေႃးၼူသၵူတ်ႇၼႆႉၶႃႈၼေႃႈ။ မီးၸိူင်ႉႁိုဝ်ၼႆ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၽိုၵ်းဢၢၼ်ႇၶမ်းၼႂ်းမၢတ်ႈတြႃႇမႄႈၵူၼ်းၼႆႉၶႃႈၼေႃႈ။ မီးၼေႃးၼူ၊ ယေႃးယိင်၊ ၼေႃးၼဵၼ်း၊ ရေႃးရိူဝ်ႇ၊ လေႃးလိင်း၊ လေႃးၸူႇလႃႇၼႆႉၶႃႈၼေႃႈ။ မီးၶဝ်ၸိူဝ်းၼႆႉၼႆႉၶႃႈၼေႃႈ။ ၶဝ်ၸိူဝ်းၼႆႉ တင်းမူတ်းတင်းသဵင်ႈၼႆႉၶႃႈၼႃႇ ပေႃးဝႃႈ သၵူတ်ႇမႃးၼႆၵေႃႈ ႁႂ်ႈဢွၵ်ႇသဵင်ပဵၼ်ၼေႃးၼူၼႆႉၶႃႈၼေႃႈ။ ၼႆႉၶႃႈၼႃႇ တူဝ်ၸိူဝ်းၼႆႉၶႃႈၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ၼႆႉၶဝ်ႁႃႈတူဝ်ၼႆႉၶႃႈၼႃႇ။ ပီႈၼွင်ႉၶႃႈ ၵႂႃႇႁၼ်တီႈလႂ်ၵေႃႈယဝ်ႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇတူဝ်ၼႆႉၶႃႈၼႃႇ၊ တူဝ်ၼႆႉၼႆႉ ဢဝ်တူဝ်ၼေႃးၼဵၼ်းၶႃႈၼေႃႈ၊ ဢဝ်တူဝ်ၼေႃးၼဵၼ်းမႃးသၵူတ်ႇၶႃႈၼေႃႈ။ ဢၢၼ်ႇဝႃႈ ပရမၢၼ်ႇၼႆႉၶႃႈၼေႃႈ။ ပရမၢၼ်ႇၵေႃႈ ပွင်ႇဝႃႈ မွၵ်ႈၼႆႉၶႃႈၼေႃႈ။ ပရမၢၼ်ႇၼႆႉၼႆႉၵေႃႈ မွၵ်ႈၵႃႈၼႆႉၼႆႉၶႃႈၼေႃႈ။ တီႈဢၢၼ်ႇဝႃႈၵႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈတႅမ်ႈတႄႉၵေႃႈ တေလႆႈတႅမ်ႈၸိူင်ႉၼႆၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈဢၢၼ်ႇသမ်ႉ တေလႆႈဢွၵ်ႇသဵင်ၼေႃးၼူဢၼ်ၼႆႉၼႆႉၶႃႈ။ ပေႃးဝႃႈပီႈၼွင်ႉၶႃႈ တႅမ်ႈမႃးပရမၢၼ်ႇၼႆ ႁမ်ႉၵႂႃႇဢဝ်ၼေႃးၼူၼႆႉ မႃးတႅမ်ႈသႂ်ႇတႄႉ ဢမ်ႇလႆႈၼႆႉၶႃႈၼေႃႈ။ သဵင်တေဢမ်ႇမႅၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ဢမ်ႇမီးၼႆႉၶႃႈၼေႃႈ။ ဢၼ်ၼႆႉ တေလႆႈဢဝ်သဵင်ၼေႃးၼဵၼ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၵလႃႇႁၢၼ်ၼႆႉၶႃႈၼေႃႈ။ ၵလႃႇႁၢၼ်ၼႆႉၵေႃႈ ဢဝ်သဵင်ယေႃးၽူႈယိင်မႃးသႂ်ႇၼႆႉၶႃႈၼေႃႈ။ တူဝ်ၼႆႉၶႃႈၼႃႇ တူဝ်ပေႃးယေႃးၽူႈယိင်မႃးတႅမ်ႈၼႆႉၶႃႈ။ ၵေႃး ရေႃး ဢႃး ၵလႃး မႆႉထူဝ်း ၵလႃႉၼႆႉၶႃႈၼေႃႈ။ ႁေႃ ဢႃး ယေႃးႁၢၼ်ၼႆႉၶႃႈၼေႃႈ။ ၵလႃႇႁၢၼ်ၼႆႉၶႃႈ။ ဢၼ်ၼႆႉ ပီႈၼွင်ႉၶႃႈ တေလႆႈတွင်းဝႆႉၼႆႉၶႃႈၼေႃႈ။ ပီႈၼွင်ႉၶႃႈ တေလႆႈၵျၢၵ်ႈႁႂ်ႈမၼ်းလႆႈဝႆႉၶႃႈၼႃႇ၊ ႁႂ်ႈတွင်းဝႆႉၶႃႈၼေႃႈ ဝႃႈ ၼႂ်းမၢတ်ႈတြႃႇမႄႈၵူၼ်းၼႆႉ တူဝ်တီႈမႃးၽႅတ်ႈၸွမ်းၼႆႉ မီးသင်လၢႆလၢႆၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ လႆႈတွင်းဝႆႉၸိူင်ႉၼႆၶႃႈၼႃႇ။ ၵေႃႈမီး ၼေႃးၼဵၼ်း ယေႃးယိင် ရေႃးရိူဝ်း လေႃးလိင်း လေႃးၸူႇလႃႇၼႆႉၶႃႈၼေႃႈ။ မီးယူႇၶဝ်ႁႃႈတူဝ်ၼႆႉၼႆႉၶႃႈၼေႃႈ။ မၼ်းၸင်ႇၼင်ႇဝႃႈ ဝၼ်းဢင်းၵၢၼ်းၼႆႉၶႃႈၼေႃႈ။ တႆးႁဝ်းၶႃႈ တေႁွင်ႉဝႃႈ ဝၼ်းဢင်းၵၢၼ်းၶႃႈၼေႃႈ။ ၵေႃႈယႃႇ ပီႈၼွင်ႉထႆးၶဝ် ႁွင်ႉဝႃႈ ဝၼ်းဢင်းၵၢၼ်းၼႆႉၶႃႈၼေႃႈ။ ဝၼ်းဢင်းၵၢၼ်းၼႆႉၵေႃႈ ဢဝ်တူဝ်ရေႃးရိူဝ်းၼႆႉၶႃႈၼေႃႈ၊ ရေႃးရိူဝ်းမႃးသၵူတ်ႇၼႆႉၶႃႈ။ ဢၢၼ်ႇဝႃႈ ဝၼ်းဢင်းၵၢၼ်း ၶေႃး ဢႃး ရေႃး ၶၢၼ်းၼႆႉၶႃႈၼေႃႈ။ ဝၼ်းဢင်းၵၢၼ်းၼႆႉၶႃႈ၊ တူဝ်ရေႃးရိူဝ်းသၵူတ်ႇၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၼမ်ႉတၢၼ်ႇၼႆႉၶႃႈၼေႃႈ။ ၼမ်ႉတၢၼ်ႇၵေႃႈ ပွင်ႇဝႃႈ ၵိူဝ်ဝၢၼ်ၼၼ်ႉၶႃႈၼေႃႈ။ ဢၼ်ၼႆႉသမ်ႉ ဢဝ်လေႃးလိင်းမႃးသၵူတ်ႇၼႆႉၶႃႈၼေႃႈ၊ မႃးပွင်တူဝ်မၼ်းၼႆႉၶႃႈ။ ပီႈၼွင်ႉၶႃႈ တေလႆႈႁဵတ်းလဵပ်ႈႁဵၼ်းတူၺ်းလီလီၼႆႉၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈတူဝ်ၼိုင်ႈၵေႃႈ ပိုင်ႇၵၢၼ်ႇၼႆႉၶႃႈၼေႃႈ။ ပိုင်ႇၵၢၼ်ႇၵေႃႈ ပဵၼ်မိူင်း တီႈတၢင်းမိူင်းထႆးၼႆႉၶႃႈၼေႃႈ၊ တၢင်းၽၢၵ်ႇတႂ်ႈပုၼ်ႉၼႆႉၶႃႈၼေႃႈ။ ပေႃးပဵၼ်တၢင်းမိူင်းႁဝ်းၵေႃႈ ႁွင်ႉဝႃႈ ပွတ်းၸၢၼ်းၼႆႉၶႃႈၼေႃႈ၊ မိူင်းထႆးပွတ်းၸၢၼ်းၼႆႉၶႃႈၼေႃႈ။ မၼ်းၵေႃႈတေမီးၶႃႈၼေႃႈ၊ မိူင်းထႆးၵေႃႈတေမီး ပွတ်းၼိူဝ် ပွတ်းႁွင်ႇ ပွတ်းၸၢၼ်းၼႆႉၶႃႈၼႃႇ၊ မိူၼ်ၵၼ်တင်းမိူင်းႁဝ်းၶႃႈၼေႃႈ၊ ပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇ ပွတ်းတူၼ်ႈၶႃႈၼႃႇ၊ တေမီးၸိူင်ႉၼၼ်ၶႃႈၼေႃႈ၊ ၵေႃႈမီးမိူၼ်ၵၼ်ၼႆႉၶႃႈ။ ပိုင်ႇၵၢၼ်ႇၼႆႉၶႃႈၼေႃႈ၊ ဢၼ်ၼႆႉၵေႃႈ ဢဝ်လေႃးၸူႇလႃႇမႃးသၵူတ်ႇၼႆႉၶႃႈၼေႃႈ၊ မႃးပွင်တူဝ်ၼႆႉၶႃႈ။ ပီႈၼွင်ႉၶႃႈၵေႃႈ ၽိုၵ်းလဵပ်ႈႁဵၼ်းဝႆႉၼႆႉၶႃႈၼေႃႈ။ ပေႃးပီႈၼွင်ႉၶႃႈ မႃးလဵပ်ႈႁဵၼ်းလိၵ်ႈထႆးၼႆႉၵေႃႈ ႁႂ်ႈၽိုၵ်းတႅမ်ႈၵၼ်ၼမ်ၼမ်ၶႃႈၼေႃႈ။ လိၵ်ႈထႆးၼႆႉ ပေႃးဝႃႈႁဝ်းၶႃႈၶၢၼ်ႉတႅမ်ႈ ႁဝ်း ႁဝ်းၶႃႈဢမ်ႇၽိုၵ်းတႅမ်ႈၼမ်ၼမ်ၼႆ မၼ်းဢမ်ႇလႆႈၶႃႈၼႃႇ။ မၼ်းၵေႃႈၸၢင်ႈလိုမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈၵႂၢမ်းႁဝ်း လိၵ်ႈႁဝ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇၵႆႉတႅမ်ႈ ၵႆႉၽိုၵ်းဝႃႈ ၵႆႉၽိုၵ်းတႅမ်ႈၼႆၵေႃႈ ၸၢင်ႈလိုမ်းၼႆၶႃႈၼေႃႈ။ ၶႃႈႁဝ်းၵေႃႈပဵၼ်ၼႆၶႃႈၼေႃႈ။ မၢင်ပွၵ်ႈၵေႃႈ ပေႃးလူဝ်ႇတႅမ်ႈမႃးၼႆ မၢင်ပွၵ်ႈၵေႃႈ ပဵၼ်တူဝ်ယၢင်ႇၼႆၼႆ လႆႈဝူၼ်ႉဝူၼ်ႉမႃးယဝ်ႉၵေႃႈ လႅပ်ႈဝွၵ်ႈလႄႈၵေႃႈ တူၺ်းၶိုၼ်းၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈ တေလႆႈၵႆႉတႅမ်ႈၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၶႃႈ ၵႆႉတႅမ်ႈ တႅမ်ႈၸွမ်းတိၵ်းတိၵ်းၼႆတႄႉၵေႃႈ တေလႆႈၵႂႃႇၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶႃႈ ၵႆႉတူၺ်း မိူၼ်ၸိူင်ႉဝႃႈ ပီႈၼွင်ႉၶႃႈ တူၺ်းထီႇဝီႇၼႆၶႃႈၼေႃႈ။ ယဝ်ႉၵေႃႈ ယူႇယူႇမႃးႁၼ်ၼႂ်းပပ်ႉ တီႈႁဝ်းႁဵၼ်းၼႆၼႆၵေႃႈ ၵႂၢမ်းထႆးၵေႃႈ တေလႆႈၵႂႃႇၼႆၶႃႈၼေႃႈ။ ၵေႃႈ မိူဝ်ႈၶႃႈမႃးယူႇမိူင်းထႆးမႂ်ႇမႂ်ႇၵေႃႈ ဢမ်ႇႁူႉၸၵ်းၵၼ်ၶႃႈၼႃႇ၊ ၵႂၢမ်းထႆးဢမ်ႇႁူႉၸၵ်းမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ မိူၼ်ၸိူင်ႉဝႃႈ ၶႃႈယူႇၸွမ်းပီႈၼွင်ႉထႆးယဝ်ႉၵေႃႈ ယိၼ်းၵႂႃႇ ယိၼ်းၵႂႃႇ လၢတ်ႈၵႂႃႇ လၢတ်ႈၵႂႃႇ ၵူႈဝၼ်းမၼ်းၵေႃႈ လႆႈၵႂႃႇၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ လိၵ်ႈတႄႉၵေႃႈ ပေႃးဝႃႈၶႃႈဢမ်ႇၵႆႉတႅမ်ႈၼႆ ဢမ်ႇလႆႈၼႆၶႃႈၼႃႇ၊ လႆႈၵႆႉတႅမ်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ တေဢမ်ႇပႆႇၵႂႃႇတူဝ်မႄႈမၼ်းၼႆၶႃႈၼေႃႈ။ ဢေႃႈၶႃႈ မႃးသပ်းလႅင်းၼႄလၢႆး တွၼ်ႈတႃႇတေပွင်တူဝ် သၵူတ်ႇတူဝ်မၼ်းၵွၼ်ႇၼႆၶႃႈၼေႃႈ။ ဝႃႈၼႂ်းမၢတ်ႉတြႃႇမႄႈၵူင်းၼႆႉ မီးသင်လၢႆလၢႆ မီးတူဝ်ယၢင်ႇလၢႆလၢႆၼႆၶႃႈၼေႃႈ။ မႃးသပ်းလႅင်းၼႄၼႆႉၵွၼ်ႇၼႆၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈမႃး ႁဝ်းၵေႃႈၸင်ႇၵွႆႈၵႂႃႇထႅင်ႈၼႆၶႃႈၼေႃႈ။ ၵေႃႈတေပဵၼ် သရႃႇ သဵင်သရႃႇဢႃႇၼၼ်ႉၶႃႈၼေႃႈ။ ၵေႃ ဢႃႇ ၼေႃး ၵၼ်း ႁဵတ်းၼၼ်ၶႃႈၼေႃႈ။ ႁဝ်းၵေႃႈတေလႆႈႁဵၼ်းဢၼ်ၼၼ်ႉၵႂႃႇၼႆၶႃႈၼေႃႈ။ ၵေႃ ဢႃႇ ၼေႃး ၵၼ်း ၵေႃႈမိူၼ်တင်းလိၵ်ႈတႆးႁဝ်းၵေႃႈၼႆၶႃႈၼေႃႈ။ ၵေႃႈပဵၼ်ၵႃႈၼႃႈၽႅတ်ႈၵၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶဝ်ၸိူဝ်းၼႆႉမႃးတႄႉၵေႃႈ မိူၼ်ၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈၵေႃႈ လဵပ်ႈႁဵၼ်းဝႆႉၼႆၶႃႈၼေႃႈ။ ပေႃးဝႃႈပတ်ႉၼႃႈမႃး ႁဝ်းၶႃႈၸင်ႇၵွႆႈၵႂႃႇထႅင်ႈ သရႃႇဢႃႇၼႆၶႃႈၼေႃႈ၊ ၼႂ်းသဵင်သရႃႇဢႃႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁဵၼ်းပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်းမႃး တႃႇသေႇၼႆၶႃႈၼေႃႈ။ ယဝ်ႉၵေႃႈ မႃးလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆၶႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း မႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၵေႃႈယိၼ်းၸူမ်းယႂ်ႇၼမ်ၼမ်ၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်း ၸွမ်းၵၼ်ထႅင်ႈၶလိပ်ႉတၢင်းၼႃႈၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။